မိူဝ်ႈလဵဝ်မႃးႁပ်ႉၸဵင်ႇၶႃႈ မႃးႁပ်ႉၸဵင်ႇတီႈဝတ်ႉၵူႇတဝ်ႉၶႃႈ။ မိူဝ်ႈၼႆႉၵေႃႈ လိူၼ် 12 လပ်းယဝ်ႉၼႆၶႃႈ။ မိူဝ်ႈသင်ၵေႃႈ တေၶဝ်ႈၼႂ်းပီမႂ်ႇတႆးႁဝ်းၶႃႈ 2117 ၼႆၶႃႈ။ တႄႇပွႆးတိုၵ်ႉၵိုတ်းယူႇထႅင်ႈၶႃႈၼႃႇ ၵိုတ်းယူႇထႅင်ႈမိူဝ်ႈၽုၵ်ႈဝၼ်းၼိုင်ႈၼႆၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 22 ၶႃႈၼႃႇ။ ပဵၼ်တႆးႁဝ်းၸိူဝ်းဢၼ် တႆးမိူင်း ပိူၼ်ႈႁွင်ႉဝႃႈ မိူင်းတႆးၵဝ်ႁႆးႁေႃၼႆၼႃႇ ပဵၼ်မိူင်းတႆးၵဝ်ႁႆးႁေႃ မိူင်းတႆးႁဝ်းမိူဝ်ႈလဵဝ်ၵႂႃႇၼေႃႈ။ ဢၼ်ႁပ်ႉယူႇမိူဝ်ႈလဵဝ်ၼႆႉ ပဵၼ်မိူင်းတႆးႁဝ်းတီႈလဵဝ်ၵူၺ်း တၢင်ႇတီႈဢမ်ႇမီးဢႃႈ။ မိူင်းသိပ်းသွင်ပၼ်းၼႃးၵေႃႈဢမ်ႇမီးဢႃႈ မိူင်းလၢဝ်းၵေႃႈဢမ်ႇမီးဢႃႈ မိူင်းလၢဝ်းၵေႃႈဢမ်ႇမီးဢႃႈ မိူင်းထႆးၵေႃႈဢမ်ႇမီးဢႃႈ မီးတီႈႁဝ်းၶႃႈၵူၺ်း။ ၵွပ်ႈၼႆလႄႈ ႁဝ်းၸင်ႇဝႃႈ ဢဝ်ၵုင်ႇဢဝ်မုၼ်မၼ်း လုၵ်ႈလၢၼ်တင်းမူတ်း ႁဝ်းမႃးယူႇမိူင်းထႆးၼႆႉ ႁဝ်းႁူႉလွင်ႈဝၼ်းပီမႂ်ႇယဝ်ႉၼႆ လုၵ်ႈလၢၼ်ႁဝ်းၵေႃႈ ယႃႇပေႁႂ်ႈလိုမ်း လႄႈ ႁႂ်ႈၶဝ်ၸဝ်ႈႁူႉၸွမ်း ႁဝ်းတေလႆႈႁူႉဝႃႈ လုၵ်ႈလၢၼ်ႁဝ်း ႁဝ်းမႃးယူႇမိူင်းထႆးၼႆႉ ႁဝ်းၵေႃႈဢမ်ႇလိုမ်းၽိင်ႈငႄႈႁဝ်း ႁႂ်ႈၶဝ်ႁူႉၸွမ်း ဝႃႈႁဝ်းပဵၼ်ၵူၼ်းမိူင်းတႆး ႁဝ်းပၢႆႈမႃး ပိုင်ႈမုၼ်ႁူမ်ႇၸဝ်ႈမုၼ်ယႂ်ႇၵူႈၼေႃႈၶႃႈၼႆလႄႈ ႁဝ်းမႃးႁဵတ်း ဢၼ်ႁဝ်းဢမ်ႇယႃႇလွတ်ႈလႆႈ ပဵၼ်ၶွင်တႆးႁဝ်းတႄႉတႄႉၼႆ ဝၼ်းၶူးမေႃ တွင်းဝႆႉၼႃႇ ဝၼ်းၶူးမေႃဝၼ်းၼိုင်ႈ ဝၼ်းပီမႂ်ႇတႆးဝၼ်းၼိုင်ႈ သွင်ဝၼ်းၼႆႉ ပဵၼ်ၶွင်တႆးၸႅတ်ႈၸႅတ်ႈဢေႃႈ ပဵၼ်ၶွင်တႆးႁဝ်းၸႅတ်ႈၸႅတ်ႈဢေႃႈ။ ဝၼ်းပီမႂ်ႇသွၼ်းလမ်ႇဝႃႈ ပီၶဝ်ႈဝႃႇဢွၵ်ႇဝႃႇဝႃႈ လိူၼ်ႁႃႈဝႃႈ ၸိူင်ႉၼႆၶဝ်ၼႆႉ မၼ်းၸႂ်ႈပီ မၼ်းၸႂ်ႈၽိင်ႈၶွင်တႆးဝႃႈၼေႃႈ ၽိင်ႈတင်းမူတ်း။ ဝၼ်းပီမႂ်ႇတႆးလႄႈ ဝၼ်းၶူးမေႃတႆးၼႆႉ ပဵၼ်ၶွင်တႆးၸႅတ်ႈၸႅတ်ႈ မၼ်းၼၼ်ႉ လူဝ်ႇဢဝ်သႂ်ႇၸႂ်ဝႆႉ ၵူႈၵေႃႉ ယႃႇပေလိုမ်းၵၼ် ၶတ်းၸႂ်ႁပ်ႉ။ မိူဝ်ႈလဵဝ်မႃးသိုဝ်ႉသိူဝ်ႈတႆးၶႃႈ ၼိုင်ႈတူဝ် 120 ၶႃႈဝႃႈ ၵႃႈၶၼ်ထုၵ်ႇထုၵ်ႇၶႃႈ မႃးပၼ်ႁႅင်းလႆႈၶႃႈၼႃႈ။ ၼွင်ႉၼႆႉၼႃႇ ၼွင်ႉၼႆႉၼႃႇ ၶဝ်ႈလၢမ်ၶႆႇၼႆႉ မႆႈ 50 ဝၢတ်ႇၶႃႈ ဝၢတ်ႇ 50 ထႃႈမႃးတဵၵ်း 20 ၶႃႈ မႃးတဵၵ်းၼႆႉ 20 ထႃႈမႃးတဵၵ်းၼႆႉ 3 ဝၢတ်ႇ 50 လႆႈဢေႃႈ။ ပေႃးဝႃႈ ပီႈၼွင်ႉလုၵ်ႈၶႃႈၼႆႉ ဢဝ်ပဵၼ်တီႈလဵၵ်ႉ ဢဝ်ပဵၼ်ၵူၺ်းမၢတ်ႈယႂ်ႇယႂ်ႇ ၵူၺ်းမၢတ်ႈယႂ်ႇယႂ်ႇ တွင်ႈၽၢၵ်ႇပိူၼ်ႈၽွင်ႈၼႃႇ။ ၽၢၵ်ႇပိူၼ်ႈၶဝ်ၼႆႉ မၢတ်ႈယႂ်ႇၼႆႉ မၢတ်ႈယႂ်ႇယိင်ႈလီလႆႈၼမ် ၸႂ်ႉၼမ်ၼႆႉ မၢတ်ႈလဵၵ်ႉ မၢတ်ႈလဵၵ်ႉၵေႃႈလႆႈၼေႃႈ။ ၸၼ်ႉၵၼ်ဝႆႉ ပီၼႃႈ ပီၼႆႉႁဝ်းလႆႈ ပီၼႆႉလႆႈၸွႆႈၵၼ် ပီၼႃႈၼေႃႈ။ ၸႂ်ႈဢေႃႈ။ မိူဝ်ႈလဵဝ်မႃးသိုဝ်ႉၶဝ်ႈလၢမ်ၶႃႈ ပွႆးတိုၵ်ႉၵိုတ်းယူႇထႅင်ႈဝၼ်း ဝၼ်းထီႉ 23 ၶႃႈၼႃႈ။ ယႃႇလိုမ်းမႃးပၼ်ႁႅင်းၶႃႈ။ ၵူၺ်းတၢင်းၵိၼ်ထႅင်ႈၼႃႇ ၶဝ်ၸၢင်ႈလႆႈၵေႃႈ ဢၼ်ၼၼ်ႉၼႃႇ သူၼ်ၸႂ်ဢႃႈ သူၼ်ၸႂ် မိူဝ်းဝႆႉၵိၼ် ဢၼ်ၼၼ်ႉ မိူဝ်းဝႆႉၵိၼ်ၼႆႉၶႃႈ။ ဢဝ်ၽဵတ်ႉမၢၵ်ႇ ႁိုဝ်ဝႃႈၽဵတ်ႉၵၢင် ၽဵတ်ႉၼွႆႉၶႃႈ။ ဢဝ်ၽဵတ်ႉၼွႆႉဢႃႈ ၶႂ်ႈၵိၼ်ၽဵတ်ႉၼွႆႉၵေႃႈလႆႈ။ ၽဵတ်ႉၼွႆႉ တေပဵၼ် မိူဝ်းဝႆႉၵိၼ်။ ဢဝ်လႄႈ ၶႃႈ မႃးလႄႇၸွမ်းတႆးၵေႃႉ မႃးလႄႇပွႆးပီမႂ်ႇတႆးႁဝ်း ဝၼ်းၼႆႉဝၼ်းႁပ်ႉသဵင် ႁပ်ႉသဵင် ယဝ်ႉယဝ်ႉၶႃႈ။ ႁပ်ႉသဵင် ဢူဝ်ႈႁူဝ်ႈ ယင်းမီး ၸႂ်မူၼ်ႈဢၼ်ၼႆႉ တိုၵ်ႉမီးယူႇထႅင်ႈဝၼ်းၼႆႉၼႃႇ ဢၼ်ပႆႇလႆႈမႃးၼႆႉၵေႃႈ လႄႇတႄႉၶႃႈၼႃႇ။ လႄႇၸူတ်ႇၶိုၼ်ႈၼႃႇ။ ပဵၼ်ႁိုဝ်ၽွင်ႈ။ ဢူဝ်ႈ သုတ်းယွတ်ႈ။ It's very good. This is Shan drink, Thai food. Would like to have Shan food? And come here, enjoy it. ลองมากินดู ของหวาน อาหารไทยใหญ่นะครับ อร่อย หวาน มัน ครบเครื่องนะครับ เนี่ย มีอะไรบ้างดูดิ เครื่องเคียง มีหลายๆ อย่าง ใส่รวมกัน ႁႂ်ႈလွင်းၵိၼ်ဢဝ်ၼႄႇ သႃႇသူမ်ႇ ဢႃႈ မီးမၢႆပိူဝ်းႁႂ်ႈလူးၼႄႇ။ ပေႃးၺႃးမိူဝ်ႈၶႂ်ႈၵိၼ်ၼႆႉ ပေႃးဢမ်ႇၸႂ်ႈပွႆးၼႆႉ ဢမ်ႇၸၢင်ႈၵိၼ်ဢဝ်ၼႆႉၼႃႇ။ တႄႉ ပေႃးပိူၼ်ႈသင်ႇ ပိူၼ်ႈဝႃႈ ဢေႃးတႃႇလႆႈ လႆႈယူႇ။ ဢေႃႈ။ ပေႃးၸၢၼ်းၶဝ်ႁွင်ႉသႃႇသူမ်ႇ ပဵၼ်ႁဝ်းတွင်ႈၵႅမ်ႈ ၶဵၼ်ဝႃႈပဵၼ်သႃႇသူမ်ႇ။ ပေႃးထွင်ႇႁဝ်း တေႁွင်ႉဝႃႈ တပ်ႉလူႇယၢင်ႇလဵဝ်။ တပ်ႉလူႇ။ ဢေႃႈ တပ်ႉလူႇၼႆႉ။ ဢေႃႈၶႃႈ။ ဢေႃႈ။ သႃႇတပ်ႉလူႇ။ ပေႃးထၢမ်ဝႃႈ တပ်ႉ ပေႃးထွင်ႇသႃႇသူမ်ႇ ၵေႃႈတေဢမ်ႇႁူႉ ပေႃးတေပဵၼ်ၸိူင်ႉၼႆ။ ပေႃးမႃး ပေႃးၸၢၼ်းႁဝ်းၵေႃႈ သင်ႇဝႃႈ တပ်ႉလူႇ ၶဝ်ၵေႃႈတေဢမ်ႇႁူႉ ၶဝ်တွင်ႈဝႃႈပဵၼ်သႃႇသူမ်ႇ ၼႆၼႆႉၼႃႇ။ သႃႇသူမ်ႇ။ သႃႇသူမ်ႇၼႆႉ တေၶႂ်ႈမိူၼ်ၼင်ႇၼႆ မၼ်းမႃးတၢင်း ၸဵမ်ၼမ်ႉၶမ်း ပၢင်ႇသၢႆး ၸိူဝ်းၼၼ်ႉၼႃႇ သႃႇသူမ်ႇၼႆႉ။ ၶႂ်ႈၵိၼ်သႃႇၶူမ်ႇမႃးၼႃႇ။ လႆႈ လႆႈ။ ပေႃးဝႃႈသႃႇၶူမ်ႇတင်း ဝၼ်းလၢတ်ႈသဵင်ၼၼ်ႉ မိူၼ်ၼင်ႇ မိူင်း မၼ်းတေမီးသွင်ယၢင်ႇၼႃႇ။ သႃႇၶူမ်ႇ သႃႇၶူမ်ႇၼိူဝ်ႉဝူဝ်းၼေႃႈ တႄႉႁဝ်းမႃးၶၢႆဝႆႉသမ်ႉ မၼ်းၵူၼ်းၼိူဝ်ႉဝူဝ်း။ ဢေႃႈ ၼႆႉၶႃႈ မႃးၵိၼ်သႃႇၶူမ်ႇၼႆႉၶႃႈၼေႃႈ။ ၼႆႉ သႃႇၶူမ်ႇၼႃႇ သႃႇမူၼႆႉ။ သႃႇၶူမ်ႇ မီး ၸႂ်ႈ ၼႆႉ ၸမ်တႄႉ မၼ်းတေၶႅမ်ႉယူႇၼႆႉ။ မီးယၢင်ႇလၢႆလၢႆၶႃႈၼႆႉ မူယၢင်ႈ ဢၼ်ၼႆႉပဵၼ်တပ်ႉယူႇၼႃႇ။ ဢေႃႈ တင်းတပ်ႉတင်းႁူဝ်ၸႂ်ၶႃႈ။ တပ်ႉ ႁူဝ်ၸႂ် လႄႈၵေႃႈ ဢၼ်ၼႆႉပဵၼ်ၽၵ်းၼႃႇ။ ဢၼ်ၼႆႉၼႆႉ ၶိုဝ်း ၼိူဝ်ႉမၼ်း ဢေႃႈ ၸိမ်ႈၵိၼ်ၼႆလူးၼေႃႈ။ ဢၼ်ၼႆႉပဵၼ်ၶၼူမ်သဵၼ်ႈၼႃႇၶႃႈ။ ဢေႃႈၶႃႈ။ လႄႈၵေႃႈ လၢတ်ႈပႆလူၺ်ႈၼေႃႈ။ ဢမ်ႇၸႂ်ႈလၢတ်ႈ တေၸိမ်ႈၵိၼ်ဢဝ်ၵေႃႈယဝ်ႉၼႃႇ။ ၸိမ်ႈၵိၼ်ၵေႃႈလႆႈ လၢတ်ႈၵေႃႈလႆႈၼႃႇ။ ဢဝ်လၢတ်ႈၵေႃႈလႆႈ ၸိမ်ႈၵိၼ်ၵေႃႈလႆႈၶႃႈ။ ၶျွပ်ႈ ถ้าว่าชอบแบบราดดีกว่า ဢဝ်ဝႃႈ လၢတ်ႈတူၺ်းၼေႃႈ။ จิ้มได้ไม่ค่อยมันอะ เพราะชอบเผ็ดก็ใส่เผ็ดแทน มันต้องราดแบบนี้ แล้วก็คนให้มันเข้ากันนะ ၸဝ်ႈထီးဢိတ်း သႂ်ႇႁႂ်ႈၼိူဝ်ႉလီမၼ်းမူတ်းၵႂႃႇဢိတ်း။ ဢေႃႈ လီဢမ်ႇယဝ်ႉၼၼ်ႉ။ ဢေႃႈၶႃႈ။ ပေႃးၶူမ် ပေႃးထိုင်ၸႂ်ယဝ်ႉဝႃႈ ဝႃႈၼေႃႈ။ ၸိမ်ႈတူၺ်း။ ၶႄႇဝႃႈ လီဝႃႈၼႆၼေႃႈ။ ဢေႃႈ ၶွင်လႄႈၵေႃႈ မၢတ်ႈႁဵတ်း ၶွင်လႄႈမႃးပွင်ႇ ပီၵေႃႈ ၶႂ်ႈၵိၼ်ၼၼ်ႉၼႃႇ။ ဢေႃႈ ဢၼ်ၼႆႉ သႃႇၶူမ်ၸဵင်းမႆႇၶႃႈ။ ဝၼ်းၼႆႉ ပီႈၼွင်ႉလၢဝ်းသဵဝ်ႈၶဝ် မႃးႁဵတ်းၶၢႆတီႈဝတ်ႉၽူႇတဝ်ႇၼႆႉၶႃႈၼႃႇ။ ပေႃးၽႂ်သူၼ်ၸႂ်ၼႆၵေႃႈ မႃးၸိမ်ႈလႆႈၶႃႈ။ မီးၸဝ်ႈလဵဝ်ဝႆႉၼႂ်းပွႆးၼႆႉ တင်းပွႆးမီးၸဝ်ႈလဵဝ်ဝႆႉၶႃႈၼႆႉ။ ႁႃယၢပ်ႇ ႁႃၵိၼ်ယၢပ်ႇၼႃႇ။ မၢင်လီမၢင်ၸႃႉ သင်ႇဢေႃးတႃႇၵေႃႈလႆႈၶႃႈ။ ဢေႃႈ လႄႈၵေႃႈ တေမီးတီႈ ဢၼ်လႂ်ၵေႃႈ လၢၼ်ႉ ထႅဝ်ထႅဝ်ဝတ်ႉၵု တေမီးယူႇၶၢင်ႈႁူင်းႁဵၼ်းထဵပ်ႈပတိၼ်ႇ။ ယူႇၶၢင်ႈ လၢၼ်ႉယူႇၶၢင်ႈႁူင်းႁဵၼ်းထဵပ်ႈပတိၼ်ႇ။ ထဵပ်ႈပတိၼ်ႇ ၸိုဝ်ႈလၢၼ်ႉၽိမ်းထႆးၼႃႇၶႃႈ။ လၢၼ်ႉၽိမ်း ၸိုဝ်ႈလၢၼ်ႉၽိမ်းထႆး ၶႂ်ႈယၢၵ်ႇၵိၼ်ၵေႃႈ မႃးလွင်းတူၼႃႇ။ ထူဝ်းႁႃလႆႈၼေႃႈ။ လႆႈၶႃႈ။ သိုပ်ႇလႆႈၼေႃႈ။ ထူဝ်းလႆႈၶႃႈ။ သိုပ်ႇ 083-582-5919 นะครับ โอเค ใครสนใจก็ สนใจมาก โทรจองได้นะครับ เดี๋ยวจะของไปส่งถึงที่เลย สำหรับในเชียงใหม่นะ ต่างจังหวัดนี่ไม่พร้อม โอเค ဢၼ်ၼႆႉ ႁႃၵိၼ်ယၢၵ်ႈ။ ลองดูเพื่อน ครับ ครับ ลองดูกัน ႁဝ်းၸၢၵ်ႈၶၢႆၼႆႉ ၼႆႉမႄႈလႆႈမၢႆဝႆႉ ပေႃးယၢပ်ႇဢဝ်ၼႆႉၼႃႇ။ ၶဝ်ၵဵပ်းၵႂႃႇ သဵင်ႈၵႂႃႇ ၵဵပ်း ၵႂႃႇ ၵဵပ်းၵႂႃႇ မႃး။ ဢေႃႈၶႃႈ လႄႈႁဝ်းသႂ်ႇမၼ်းပဵၼ် ပกติ ဢိတ်း ၼၼ်ႉလႄႈ လုၵ်ႈဢွၼ်ႇၵေႃႈ ၶႂ်ႈၵိၼ်ၵေႃႈ တေမီး၊ ၽူႈယိင်းၵေႃႈ ၽူႈယိင်းၶႂ်ႈၵိၼ်ၵေႃႈ မီးၼႆၼေႃႈ။ ၵေႃႈၶႂ်ႈၵိၼ်ၵေႃႈ သႂ်ႇမၼ်းယၢင်ႇလဵဝ် ၼႄႈၼွၼ်းၵႂႃႇၼႆႉ ၵေႃႈႁဵတ်းႁႅင်းၵႂႃႇၵမ်းလဵဝ် ၵူၼ်းၵိၼ် မၼ်းၵေႃႈ မၼ်းၵေႃႈၵိၼ်ပဵၼ်ၼႃႇ။ ၸႂ်ႈၶႃႈ။ ဢၼ်ၼႆႉပဵၼ်သႃႇၶူမ်ၶႃႈ ဝၢၼ်တႄႉၶႃႈ လႄႈ သင်ႇသိုဝ်ႉလႆႈၶႃႈၼႃႈ။ ယႃႇလိုမ်းမႃးပၼ်ႁႅင်းၶႃႈ။ ပွႆးတိုၵ်ႉၵိုတ်းယူႇထႅင်ႈၶမ်ႈၼိုင်ႈၼႆၶႃႈ၊ ၶမ်ႈဝၼ်းထီႉ 23 ၶႃႈၼႃႈ။ อันนี้อาหารไทยใหญ่ครับ อันนี้เขาเรียกสาขม สั่งเลยนะครับ สั่งออเดอร์ได้ครับ မႄႈၼွင်ႉၶႃႈ တႃႇတူၼ်ႈၼႆႉ ဝၢၼ်ၼႃႇၶႃႈၼႃႈ။ တႃႇတူၼ်ႈၼႆႉ ဝၢၼ်ၼႃႇၶႃႈ။ ဢေႃႈ ယင်း မႃးတူၺ်းဢႃႁၢၼ်တၢင်းၶႃႈ ဢွၵ်ႇၶႃႈ။ ၵိၼ်တူၺ်းၼေႃႈ ႁၼ်ၼင်ႈၼႆႉ ၵိၼ်ၼေႃႈ။ လႄႇတူၺ်းႁႂ်ႈၵေႃႈ ၵိၼ်ၼေႃႈၼႃႇ။ ၵေႃႈၼင်ႈၵိၼ်ၼေႃႈၼႃႇ။ ၶဝ်ႈၵၼ်ၼၼ်ႉၼေႃႈ ၶဝ်ႈတၢင်းၼၼ်ႉၼေႃႈ ပေႃးၶဝ်ႈ ၶဝ်ႈတီႈပုၼ်ႉၼေႃႈ။ ၼႂ်းၽၵ်းၵၢတ်ႇသူမ်ႈ ဢဝ်လူင်းတႄႉ သိုဝ်ႉမိူဝ်းဝႆႉၵိၼ်တႄႉၼႃႇ။ ႁႃး မီးသိုဝ်ႉမိူဝ်းဝႆႉၵိၼ်ၼေႃႈၼၼ်ႉ။ ၼႆၶႃႈ။ ဢေႃႈ ၵူႈၵေႃႉၵူႈၵူၼ်းၼႆၶႃႈ ယိၼ်းၸူမ်းယႂ်ႇၼမ်ၼႆၶႃႈ။ ပၢင်ပွႆးပီမႂ်ႇတႆးၼႆႉၵေႃႈ တေလႆႈဝႃႈပဵၼ် ဢၼ်ၾိင်ႈႁိတ်ႈႁွႆးႁဝ်းၶႃႈၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်တေယိုၼ်းယၢဝ်းၵိုၵ်းလူင်လူင်ၾႃႉၵႂႃႇၼႆၶႃႈ ၵေႃႈတေလႆႈဝႃႈ ႁဝ်းၶႃႈ ၵူႈမူႇၵူႈၸုမ်း ၵူႈပၢၵ်ႈၵူႈၾၢႆႇ ၵူႈၵေႃႉၵူႈၵူၼ်း လႆႈႁူမ်ႈၵၼ်သေလႄႈ ၸတ်းပဵၼ်ၵွင်ပဵၼ်ပၢင်ပွႆး ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢွၵ်ႇ 3 ဝၼ်းၶႃႈၼေႃႈ။ တေၸႃႉႁဵတ်းထႅင်ႈ မိူဝ်ႈၽုၵ်ႈ ၶိုၼ်းထႅင်ႈ 1 ဝၼ်းၼႆၶႃႈ။ ယွၼ်းပွင်ႇလႅင်းထႅင်ႈဢိတ်းၼိုင်ႈၼႆၶႃႈ။ ဢေႃႈ မိူဝ်ႈၽုၵ်ႈၼႆႉၵေႃႈ ဢိင်ၼိူဝ်ပဵၼ်ဝၼ်းပီမႂ်ႇဝၼ်းၼိုင်ႈၼႆသေလႄႈ ၼႂ်းတၢင်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇၶႃႈ ၵေႃႈတေၸတ်းႁဵတ်းပၢင်လူႇတၢၼ်း ၶဝ်ႈမႂ်ႇၼမ်ႉမႂ်ႇၶႃႈ။ ၶၢဝ်းယၢမ်း 9 မူင်းၼႆၶႃႈ ပီႈၼွင်ႉၶႃႈ တေလူႇတၢၼ်း ၶဝ်ႈမႂ်ႇၼမ်ႉမႂ်ႇၶႃႈ။ ၶၢဝ်းယၢမ်း 10 မူင်းၼႆၶႃႈ ႁဝ်းၶႃႈတေၵႃႇရဝႃႉ လမ်ႇၽူႈၵၼ်ႇတေႃး ၵူၼ်းထဝ်ႈၵူၼ်းၵႄႇၶႃႈ။ ၶၢဝ်းယၢမ်း 11 မူင်းၶႃႈၼေႃႈ လဵင်ႉၽဵၼ်ႈၵၢပ်ႈသွမ်းသင်ႇၶၸဝ်ႈၶႃႈ။ ၶၢဝ်းယၢမ်း 12 မူင်းၼႆႉၼႆ လဵင်ႉလူၶႅၵ်ႇၽူႈၶဝ်ႈႁူမ်ႈ ၼႂ်းဝၼ်းပီမႂ်ႇၼႆၶႃႈ။ ဢေႃႈ ၶၢဝ်းယၢမ်း 1 မူင်းၼႆႉ တေမီးၶႄႉၶဵင်ႇႁႆႇၵွင်ၵူၼ်းယၢဝ်းၼႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉၵေႃႈ မႃးတူၺ်းလႆႈၼႆၶႃႈၼေႃႈ ၶႄႉၶဵင်ႇႁႆႇၵွင်ၵူၼ်းယၢဝ်းၶႃႈ။ ႁႅဝ်လႄႈ ၼႂ်းၶၢဝ်းယၢမ်းၵၢင်ၶမ်ႈ 7 မူင်း တေႃႇပေႃးထိုင်တဵင်ႈၶိုၼ်း ၼႂ်းဝၼ်းမိူဝ်ႈၽုၵ်ႈၼႆႉၼႆ ႁဝ်းၶႃႈတေမီးပၢင်ပွႆးမူၼ်ႈသိူဝ်းၶႃႈၼေႃႈ တင်း